မႂ်ႇသုင် ၽူႈတူၺ်းဝီႇတီႇဢူဝ်ႇၶဝ်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းဢၼ်ၸဝ်ႈၶဝ်လႆႈတွပ်ႇတီႈယဝ်ႉတူဝ်ႈလီငၢမ်းၶႃႈၼေႃႈ။ မိူဝ်ႈဝႃးလႄႈမိူဝ်ႈၼႆႉ တေလႆႈတွပ်ႇ 2 ဝၼ်းၸိူင်ႉၼႆၶႃႈၼႃႇ။ ၼႂ်းၵၢၼ်ႁဵၼ်းႁဝ်းၶဝ် တင်း 1 ပီၼႆႉ တေမီးၶေႃႈသွပ်ႇၵၢင် မိူၼ်ၸိူင်ႉၼႆ ၶေႃႈသွပ်ႇဢၼ်လမ်ႇလွင်ႈမၼ်းၸိူင်ႉၼႆၶႃႈၼႃႇ။ တေလႆႈတွပ်ႇ 2 ဝၼ်းၸိူင်ႉၼႆၶႃႈၼႃႇ။ မၢင်ပီၵေႃႈမီးၼိုင်ႈၽႃႇသႃႇ မၢင်ပီၵေႃႈမီးသွင်ၽႃႇသႃႇၸိူင်ႉၼႆၶႃႈၼႃႇ။ ဢၼ်ၼႆႉၶေႃႈသွပ်ႇၵၢင်။ ယဝ်ႉၵေႃႈ မိူဝ်ႈၼႆႉတွပ်ႇတီႈယဝ်ႉ တီႈၸၼ်ႉၸွမ်ႁေ ၵေႃႈ တေမိူဝ်းဢႅဝ်ႇလႄႇတီႈဝတ်ႉဢူၺ်းၵေႃႉၶဝ် ပဵၼ်ၸိူင်ႉႁိုဝ် ယူႇၸိူင်ႉႁိုဝ်ၶႃႈၼႃႇၼေႃႈ။ ၼႂ်းဝႃႈ 3 လိူၼ်ၼႆႉၵေႃႈ ၸဝ်ႈၶဝ်ၵေႃႈ ဢမ်ႇၸၢင်ႈၵႂႃႇတၢင်းလႂ်ၵေႃႈ ၵႂႃႇႁူင်းႁဵၼ်းမႃးတီႈဝတ်ႉၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ သမ်ႉပဵၼ်ဝၼ်းဢၼ်ဢွၵ်ႇဝႃႇသႃႇယဝ်ႉၵေႃႈၼေႃႈ။ ၵေႃႈတွပ်ႇလႆႈယဝ်ႉသေ ၼႆဝႃႈ ဝူၼ်ႉဝႃႈ တေမိူဝ်းဢႅဝ်ႇဝတ်ႉဢူၺ်းၵေႃႉၶဝ် ပဵၼ်ၸိူင်ႉႁိုဝ်ၼႆၵေႃႈ မိူဝ်ႈၼႆႉၵေႃႈ သင်ႇတေႃႇတၢင်းၼႆ ယွၼ်းၶီႇလူတ်ႉဢူၺ်းၵေႃႉၶဝ်ၵေႃႈ မိူဝ်းဢႅဝ်ႇတီႈဝတ်ႉၶဝ်ၼေႃႈ။ လႆႈဝႃႈၵႆတႄႉတႄႉၶႃႈၼႃႇ။ လုၵ်ႉတီႈၸၼ်ႉၸွမ်ႁဝ်း မိူဝ်းဢႅဝ်ႇတီႈဝတ်ႉဢူၺ်းၵေႃႉၼႆႉ ၶႂ်ႈပဵၼ် 30 ၼႃးထီး 40 ၼႃးထီးၼႃႇၼႃႇ။ မိူဝ်ႈၼႆႉၵေႃႈ သင်ႇတေႃႇဢူၺ်းၵေႃႉၶဝ်ၵေႃႈ မၢင်ပႃးၵေႃႈ သမ်ႉယူႇတီႈလဵဝ်ၵၼ်ၸိူင်ႉၼၼ်ၼႃႇ။ ဢၼ်ပဵၼ်ဢူၺ်းၵေႃႉထႅင်ႈပႃးၼၼ်ႉၼႃႇ ယူႇၵႆ ၵႆတႄႉၵႆဝႃႈၶႃႈၼႃႇ။ ဢၼ်ၸိူင်ႉၼၼ် ႁဝ်းဢုပ်ႇလၢတ်ႈတေႃႇၵၼ် ယဝ်ႉယွၵ်ႇၵၼ်မႃးၼၼ်ႉလႄႈ ၸိူင်ႉၼၼ်ၶႃႈၼႃႇ။ ႁႂ်ႈပဵၼ်တီႈမၢႆတွင်းႁဝ်းၶႃႈ တႃႇဝၼ်းမိူဝ်းၼႃႈ ၸိူင်ႉၼၼ်ၶႃႈၼႃႇ။ ပေႃးပဵၼ်ဢူၺ်းၵေႃႉဢၼ်သႂ်ႇမႅၵ်ႉဝႆႉၼၼ်ႉတႄႉ ၵျွင်းမၼ်းၵႆတႄႉၵႆဝႃႈၶႃႈၼႃႇ။ ႁဝ်းၵေႃႈလၢတ်ႈတေႃႇၵၼ် ဢုပ်ႇၶိူဝ်း ယဝ်ႉယွၵ်ႇၵၼ်ၸိူင်ႉၼႆၶႃႈၼႃႇ။ ၵျေႃႇၵျေႃႇမူၼ်ႈမူၼ်ႈၸိူင်ႉၼႆၶႃႈၼႃႇ။ လုၵ်ႈႁဵၼ်းၸၼ်ႉၸွမ်ၼႃႇ ႁဝ်းၵေႃႈယူႇၵေႃႉတီႈၵေႃႉတၢင်း ယူႇၵေႃႉမိူင်းၼေႃႈ။ မၢင်ၵေႃႉပဵၼ်ၵူၼ်းထႆး မၢင်ၵေႃႉပဵၼ်ၵူၼ်းၼၼ်ႉၼႃႇ ႁဝ်းၵေႃႈမႃးႁဵၼ်းထူပ်းၺႃးၵၼ်တီႈၸၼ်ႉၸွမ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈမႃးၽႅဝ်တီႈဝတ်ႉဢူၺ်းၵေႃႉ ႁဝ်းၵေႃႈမႃးထၢႆႇၸိူင်ႉၼၼ်ၼႃႇ။ မၢင်ၵျွင်းဢူၺ်းၵေႃႉၶဝ်ၼႆႉ မၢင်တီႈၵေႃႈ ဢုပ်ႇသပၢႆးလႆႈၼႃႇၼေႃႈ မၼ်းၵေႃႈလီၼႃႇၼေႃႈ။ ဢူၺ်းၵေႃႉၶဝ်ၼႆႉ မၼ်းၵေႃႈ ပေႃးဝႃႈ ၵွပ်ႈဝႃႈႁဝ်းၶႃႈၼၼ်ႉၼေႃႈ ႁဝ်းမႃးပဵၼ်လုၵ်ႈႁဵၼ်းၸိူင်ႉၼႆ ႁဝ်းဢမ်ႇၸႂ်ႈဝႃႈလႆႈယူႇၸွမ်းၵၼ် မိူၼ်ၸိူင်ႉၼင်ႇၵူၼ်းႁိူၼ်းၸိူင်ႉၼႆၶႃႈၼႃႇၼေႃႈ။ ပေႃးပဵၼ်သင်ၶႃႇယၢၼ်းၵေႃႈ လႆႈၵႂႃႇယွၼ်းယူႇသဝ်းတီႈၵျွင်းၼႆႉၼႃႇ။ မၢင်ၵျွင်းၵေႃႈပိူၼ်ႈႁပ်ႉလႄႈ မၢင်ၵျွင်းပိူၼ်ႈႁပ်ႉၵႂႃႇၼႃႇ။ ႁဝ်းၵေႃႈယူႇၵေႃႉတီႈၵေႃႉတၢင်းၼႃႇၼႃႇ တႃႇတေယူႇၸွမ်းၵၼ် မၼ်းဢမ်ႇပေႃးမီးၸိူင်ႉၼႆၶႃႈၼႃႇ။ ပေႃးဝႃႈ ဢူၺ်းၵေႃႉၶဝ်လႆႈယူႇသၢမ်သီႇပႃး ၶဝ်လႆႈယူႇပႃးလဵဝ်ၸိူင်ႉၼၼ်ၼႃႇၼေႃႈ။ ႁဝ်းၵေႃႈယူႇၵေႃႉတီႈၵေႃႉတၢင်း ပေႃးဝေးလႃးႁဝ်း ၶဝ်ႈယၢမ်းႁဵၼ်း ႁဝ်းၵေႃႈမႃးထူပ်းၺႃးၵၼ်တီႈႁူင်းႁဵၼ်းၸိူင်ႉၼႆၵၼ်ၼေႃႈ။ ပေႃးဝႃႈဢမ်ႇပိၵ်ႉၵျွင်းတႄႉတႄႉၵေႃႈ မၼ်းၵေႃႈဢမ်ႇၸၢင်ႈၵႂႃႇၸူးၵၼ်ငၢႆႈငၢႆႈၸိူင်ႉၼၼ်ၼေႃႈ။ ၵွပ်ႈဝႃႈၵႆၵၼ်ၸိူင်ႉၼၼ်ၼႃႇ။ ၵွပ်ႈဝႃႈမိူဝ်ႈၼႆႉၵေႃႈ ၵွပ်ႈဝႃႈဝၼ်းဢၼ်သွပ်ႇယဝ်ႉၵေႃႈ လႆႈမိူဝ်းလႄႇဢူၺ်းၵေႃႉ မိူဝ်းၸူးၸႂ်ဢူၺ်းၵေႃႉ တီႈၵျွင်းဢူၺ်းၵေႃႉၶဝ်ၵေႃႈ မိူၼ်ၸိူင်ႉၸွမ်းၼင်ႇႁၼ်ၸိူင်ႉၼႆၶႃႈၼႃႇ။ ၶႅမ်ႉတႄႉၶႅမ်ႉဝႃႈၸိူင်ႉၼႆၶႃႈၼႃႇ။ ၵွပ်ႈဝႃႈ ႁဝ်းၶႃႈၵေႃႈပဵၼ်လုၵ်ႉတီႈမိူင်းႁဝ်း မႃးယူႇထၢင်ႇသဝ်းမိူင်းထႆးၼၼ်ႉၼႃႇၼေႃႈ။ မႃးပဵၼ်ၶႅၵ်ႇၸူဝ်ႈၶၢဝ်းၵေႃႈ ႁဝ်းၵေႃႈမႃးလဵပ်ႈၵၼ်ႁဵၼ်း ၵေႃႈၸၢင်ႈႁဵတ်းၶႃႈၼႃႇၼေႃႈ။ မႃးပွၵ်ႈမႃးလႄႈၵေႃႈ မၼ်းၵေႃႈဢမ်ႇလႆႈလွတ်ႈလႅဝ်းၵွၼ်းၶေႃ မိူၼ်ၸိူင်ႉၼင်ႇၵူၼ်းႁိူၼ်းၶႃႈၼႃႇ။ ၵူၼ်းႁိူၼ်းၵႂႃႇတၢင်းလႂ်မႃးတၢင်းလႂ်ၵေႃႈ မၼ်းဢူဝ်ႇၶေႇၼႃႇၼႃႇ။ ပေႃးသင်ၶႃႇယၢၼ်းၵေႃႈ ယူႇၸွမ်းဝတ်ႉၸွမ်းဝႃးၼၼ်ႉၼႃႇ။ ၸိူင်ႉၼႆၶႃႈ။ တူၺ်းၸွမ်းၼင်ႇတီႈဝတ်ႉဢူၺ်းၵေႃႉၶဝ်ၵေႃႈ ၶႅမ်ႉတႄႉၼႃႇ။ ယႃႇႁၼ်သၢမ်မၼေႇၵေႃႈ ၼမ်တႄႉၶႃႈၼႃႇ။ တီႈၵျွင်းၵၼ်ၼၼ်ႉၼႃႇ တီႈပဵၼ်မီးၵူၼ်းထႆး ၵူၼ်းမိူင်းႁဝ်းၸိူင်ႉၼႆၶႃႈၼႃႇၼေႃႈ။ လႆႈဝႃႈ ၵွႆးၵႃႈ လုၵ်ႉတီႈဝတ်ႉၼႆႉ ၵႂႃႇတီႈၸၼ်ႉၸွမ်လႄႈဝႃႈ ၶဝ်ႈတၢင်းၵေႃႈ ၶိုင်ႈၸူဝ်ႈမူင်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ မိူဝ်ႈၸဝ်ႈၶဝ်မႃး ဢုပ်ႇလၢတ်ႈၵၼ် ယူႇၵေႃႉတီႈၵေႃႉတၢင်းၶႃႈၼႃႇ။ ၸဝ်ႈဝႃႈ ၼင်ႈလူတ်ႉၸွမ်းၵၼ် သၢမ်သီႇႁႃႈပႃး ၸဝ်ႈသြႃႇလႆႈၼင်ႈၼိူဝ် ၼင်ႈႁူဝ်ၼၼ်ႉၼေႃႈ။ ဢူၺ်းၵေႃႉၶဝ်ၵေႃႈ ယူႇတၢင်းၼႃႈ။ ဢေႃႈ ၵႆတႄႉၶႃႈ လႆႈဝႃႈပဵၼ်ၼွၵ်ႈမိူင်းၶႃႈၼႃႇ၊ ၼွၵ်ႈမိူင်းဝဵင်းလမ်းပုၼ်း ၸိူင်ႉၼႆၶႃႈၼႃႇ။ ဝဵင်းလမ်းပုၼ်း ဢၼ်ဝႃႈၼႆႉၵေႃႈ မၼ်းပဵၼ်ၸမ်ၵဵင်းမႆႇ ၸိူင်ႉၼႆၶႃႈၼႃႇ၊ ၵဵင်းမႆႇ။ ၵဵင်းမႆႇၵေႃႈ ပဵၼ်ဝဵင်းယႂ်ႇ ဝဵင်းလူင် ၼႂ်းမိူင်းထႆး ဝဵင်းထီႉသွင် မိူၼ်ၸိူင်ႉမၼ်းတလေးၶႃႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ လႆႈမႃး ဢူၺ်းၵေႃႉၶဝ်ၵေႃႈ တွပ်ႇလီႁိူဝ်ႉ ၸိူင်ႉၼႆၵေႃႈ ၶႂ်ႈလပ်းၶႂ်ႈၼွၼ်း ၸိူင်ႉၼႆၵေႃႈ ပဵၼ်လႆႈၶႃႈၼၼ်ႉၼေႃႈ။ ဢၼ်ၼႆႉၵေႃႈ ပႆၶီႇလူတ်ႉမႃး ၸိူင်ႉၼႆ ၵႆတႄႉၵႆဝႃႈၶႃႈ။ မႃးထိုင်တီႈဝတ်ႉဢူၺ်းၵေႃႉဢူၺ်းသဵင် ၸိူင်ႉၼႆၵေႃႈ လႆႈဝႃႈၼႃႇ ငၢႆႈငၢႆႈၶႃႈ။ ၵေႃႈ မႃးထိုင်တီႈဝတ်ႉဢူၺ်းၵေႃႉ ၸဝ်ႈသြႃႇၵေႃႈ ႁဵတ်း သိုဝ်ႉလဵင်ႉတမ်သူမ်ႈ ၸိူင်ႉၼႆၶႃႈၼႃႇ၊ မႃးႁဵတ်းၵိၼ်သူမ်ႈမၢၵ်ႇဝေႃး ၸွမ်းဢူၺ်းၵေႃႉ ၸိူင်ႉၼၼ်ၼႃႇ။ လႄႈၵေႃႈ ၼၼ်ႉၼႃႇၼႃႇ ယူႇမိူင်းပိူၼ်ႈၼႃႇၼေႃႈ။ ႁဝ်းၵေႃႈ ၶူပ်းၸႂ်လႆႈ ၶႆႈၸႂ်ထိုင် ဝၢၼ်ႈၵိူတ်ႇမိူင်းၼွၼ်း တႃႇတေပွၵ်ႈမိူဝ်းၼႆႉၵေႃႈ ဢမ်ႇငၢႆႈငၢႆႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ် ယူႇၼိူဝ်ၵျွင်း ပေႃးဝႃႈပဵၼ် မႃးႁႃပၢႆးပိင်ႇၺႃႇမိူင်းပိူၼ်ႈလႄႈသင် မႃးႁဵတ်းၵၢၼ်မိူင်းပိူၼ်ႈလႄႈသင်ၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ လွင်ႈႁိူဝ်ႉမွႆႈ လွင်ႈယၢပ်ႇၵိၼ်းၸႂ်ႁဝ်း မီးႁင်းၽႂ်ႁင်းမၼ်း လိူဝ်သေဝႃႈ ဢမ်ႇႁူႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၺ်းၵႃႈဝႃႈ ႁဝ်းၵေႃႈတွင်ႈလႆႈႁႃတၢင်းသိူဝ်းပၼ်တူဝ်ၸဝ်ႈၵဝ်ႇၽွင်ႈ။ မၢင်မီးလွင်ႈႁိူဝ်းလွင်ႈမွႆႈၸိူင်ႉၵေႃႈ မၢင်ပွၵ်ႈမၢင်လႂ်ၵေႃႈ ယိုၼ်ႈဢူၵ်းယိုၼ်ႈဢဝ်သေၵေႃႈ တေႃႇသူႈၸၢတ်ႈပၢၼ်ၼႆၶႃႈၼႃႇ။ ၵေႃႈဢၼ်ၼႆႉၵေႃႈ မႃးသူင်ႇဢူၺ်းၵေႃႉႁဝ်းဢၼ်ၼိုင်ႈ ၼၼ်ႉၼႃႇ။ ဢၼ်ၼႆႉ ဢူၺ်းၵေႃႉၼၼ်ႉ လႆႈဝႃႈ ယူႇတီႈၼိူဝ်လွႆၶႃႈၼႃႇ ဢေႃႈ ၵႆတႄႉၵႆဝႃႈၶႃႈၼႃႇ။ ဢၼ်ၼႆႉ မႃးသူင်ႇမႃးထိုင်တီႈဝတ်ႉမၼ်းၼၼ်ႉၼႃႇ။ ၵျွင်းၶႃႈၼႃႇလႄႈ ၵျွင်းတီႈပိူၼ်ႈမႃးလႄႇၸိူင်ႉၼႆ ဝတ်ႉၽႃႉပႃႇၸိူင်ႉၼႆၶႃႈၼႃႇ တီႈမိူင်းလမ်းပုၼ်းၶႃႈၼႃႇ ၵျွင်းၶႃႈၼႃႇ။ ဢၼ်ၼၼ်ႉ မၼ်းပႆႇၸႂ်ႈ မၼ်းတေပဵၼ် တူၺ်းၶႃႈ လႆႈဝႃႈပဵၼ် ပိူၼ်ႈၵေႃႈမႃးဢႅဝ်ႇၼမ်ၶႃႈ တႄႇဝႃႈ မၢင်ဝၼ်းၵေႃႈ မီးမၢင်ဝၼ်းၸိူင်ႉၼႆၶႃႈၼႃႇ။ တႄႇဝႃႈ ၵူၼ်းဢၼ်တေမႃးဢႅဝ်ႇၼၼ်ႉ တေပဵၼ်ၵူၼ်းတီႈၵႆၵႆမႃးဢႅဝ်ႇၸိူင်ႉၼႆလႄႈဝႃႈ မၼ်းပဵၼ်ဢၼ်ၸိုဝ်ႈသဵင်လိုဝ်းလင် ၼႂ်းမိူင်းလမ်းပုၼ်းဢၼ်ၼိုင်ႈၶႃႈၼႃႇ ၸိူင်ႉၼၼ်ၼႃႇ။ မိူၼ်ၸိူင်ႉၼင်ႇ ဝတ်ႉၽြႃးထၢတ်ႈတႃႇရိပုၼ်ႇၸၢႆး ဝတ်ႉၽြႃးပႃႇ ဝတ်ႉလွႆတီး ဝတ်ႉမႄႈၸၼ်ႇတႃႇတေႇဝီႇ ၸိူင်ႉၼႆၶႃႈၼႃႇ။ တႄႇဝႃႈ မိူၼ်ၸိူင်ႉဝႃႈ ၼိုင်ႈဝဵင်းလႄႈၼိုင်ႈဝဵင်း မိူၼ်ၵၼ်ၶႃႈၼႃႇၼေႃႈ။ တႄႇဝႃႈ ဢၼ်ၼႆႉၶဝ်သူင်ႇဢူၺ်းၵေႃႉႁဝ်းယဝ်ႉၵေႃႈ ၶိုၼ်းပွၵ်ႈၵႂႃႇထႅင်ႈတီႈၶႃႈၼႃႇ။ မႃးၵႆၵေႃႈ မႃးသၢမ်သီႇပႃး မႃးသူင်ႇသွင်ပႃးယဝ်ႉၶႃႈၼႃႇ။ ၶဝ်ၵေႃႈမီးဝၼ်းလဵဝ်ၶႃႈၼႃႇ။ ၼႆၶႃႈ ၵျွင်းၼႆႉ တေမီးလွႆၶႃႈၼႃႇ ၵမ်းႁဝ်းၶႃႈ တူၺ်းၶႃႈၼႃႇ မၼ်းၵေႃႈ ႁၢင်ႈလီမဵဝ်းၶႃႈၼႃႇၼေႃႈ။ သၽႃႇဝ မိူင်းထႆးၼၼ်ႉၼႃႇ။ ဢၼ်ၼႆႉၸဝ်ႈ ထၢႆႇဝႆႉပဵၼ်တီႈမႆႉတွင်း တၢင်းၽႃႉၸူဝ်ႈပၢၼ်ၼႃႇ။ မိူဝ်ႈၽွင်းၶၢဝ်းယၢမ်းႁဝ်းလႆႈႁဵၼ်းၸွမ်းၵၼ်ၼႆႉ ႁဝ်းၵေႃႈလႆႈႁဵၼ်းၸိူင်ႉၼႆၶႃႈၼႃႇ။ ပေႃးထိုင်ၶၢဝ်းယၢမ်းႁဝ်းႁဵၼ်းႁဝ်းသုတ်းၵေႃႈ မၢင်ၵေႃႉၵေႃႈ လႅၵ်ႈသီၵေႃႈတေမီး၊ မၢင်ၵေႃႉၵေႃႈတေၸႂ်ႉၸၢတ်ႈပၢၼ်လီလီ၊ မၢင်ၵေႃႉၵေႃႈတေသိုပ်ႇၶဝ်ႈတၢင်းၵၢၼ်ႁဵၼ်း ၼိုင်ႈတီႈၼိုင်ႈမိူင်းၵေႃႈဝႃႈၶႃႈၼႃႇ။ ၵျွင်းၶႃႈၼႆႉ ယူႇၼိူဝ်လွႆၶႃႈၼႃႇ။ ယူႇၼိူဝ်လွႆၵေႃႈ ပေႃးၼႆႁဝ်းလူင်းၵႂႃႇၸိူင်ႉၼႆၶႃႈၼႃႇ။ မၼ်းတေပဵၼ်တီႈမႆႉတွင်းတႃႇၼႃႇ ၽွင်းၸၢတ်ႈပၢၼ်ႁဝ်း။ မိူဝ်ႈၽွင်းယၢမ်းၼၼ်ႉ ႁဝ်းလႆႈႁဵၼ်းၸွမ်းၵၼ် လႆႈမိတ်ႈၵိုဝ်းႁူႉၸၵ်းၵၼ်ၼၼ်ႉၼေႃႈ။ ဢၼ်ၼႆႉၵေႃႈ လႆႈမႃးႁဵၼ်းၼႂ်းမိူင်းထႆးၼႆႉၼႆၵေႃႈ ၸိူင်ႉၼႆၶႃႈ။ ၵေႃႈၵႆမိူင်းတႄႉၶႃႈၼႃႇ။ ပဵၼ်တီႈမႆႉတွင်းႁဝ်းၶႃႈၼၼ်ႉၼႃႇ။ မိူၼ်ၸိူင်ႉၼင်ႇ ဢူၺ်းၵေႃႉဢူၺ်းသဵင်ႁဝ်းၵေႃႈ ပေႃးပႃးဝႃႇသၼႃႇလႄႈၵေႃႈ ႁဝ်းၵေႃႈႁဵတ်းသၢင်ႈၵႂႃႇၶႃႈ။ ၵေႃႈပဵၼ်တီႈမႆႉတွင်းတႃႇႁဝ်း ၸႂ်ႉတိုဝ်းၼႂ်းၽႃႉၸူဝ်ႈပၢၼ်ႁဝ်း ႁဝ်းထၢႆႇၶလိပ်ႉဝီႇတီႇဢူဝ်ႇလႄႈသင် ၸိူင်ႉၼႆၶႃႈၼႃႇ။ ၼႆၵေႃႈ ၸဝ်ႈၵေႃႈ ၶီႇလူတ်ႉမႃးသေ ၼင်ႈထၢႆႇပႃးၼၼ်ႉၼႆၶႃႈၼႃႇ။ ၵျွင်းၶႃႈၼႆႉ ယူႇၼိူဝ်လွႆ ဢၼ်ၼၼ်ႉ ၼႂ်းၵွင်းမူး မီးၼိူဝ်လွႆၶႃႈၼႃႇ။ ၸိူင်ႉၼၼ် ဢၼ်ၼႆႉၶႃႈ ဝတ်ႉၽႃႉပႃႇၶႃႈၼႃႇၼေႃႈ။ ၵေႃႈႁၢင်ႈလီတႄႉၶႃႈၼႃႇ။ ဢေႃႈ ႁၢင်ႈလီတႄႉ။ သင်ဝႃႈမီးၽႂ်သူၼ်ၸႂ် ၶႂ်ႈမႃးဢႅဝ်ႇလမ်းပုၼ်းၵေႃႈ မႃးဢႅဝ်ႇၶႃႈလႄႈၼႃႇ။ ဢၼ်ၼႆႉၶႃႈ ငၢႆႈငၢႆႈ ၼႂ်းၸၢတ်ႈပၢၼ်ႁဝ်း တႃႇတေမႃးထိုင် ပေႃးဢမ်ႇပိၵ်ႉႁဵၼ်း ပေႃးဢမ်ႇၸၢင်ႈၼၼ်ႉၼႃႇ ႁဝ်းၶႃႈၵေႃႈ ပဵၼ်လုၵ်ႈႁဵၼ်းပီထီႉသွင်ၶႃႈၼႃႇ။ ပီထီႉသွင် ဢၼ်ၼႆႉ တေပိၵ်ႉထိူမ်ၼိုင်ႈဢႃႉၶႃႈၼႃႇ။ ၼႂ်းၵၢၼ်ႁဵၼ်း 1 ပီၼၼ်ႉ တေႁဵၼ်းသွင်ထိူမ်ၸိူင်ႉၼႆၶႃႈၼႃႇ။ သွင်ႁဵၼ်းၼႆၶႃႈ။ ႁဝ်းၵေႃႈ တေႁဵၼ်းပီသၢမ်ၸိူင်ႉၼႆၶႃႈ။ ဢူဝ်ႇၶေႇ ဢူဝ်ႇၶေႇ လႆႈလႆႈၶႃႈ။ ဢူဝ်ႇၶေႇၼေႃႈ။ ဢူဝ်ႇၶေႇ ပၢႆႇပၢႆႇ။ ပဵၼ်သင်ၶႃႇမိူင်းႁဝ်းၶႃႈ သင်ၶႃႇၼႂ်းမိူင်းႁဝ်းၶႃႈ။ မၼ်းယူႇၵျွင်းၼႆႉၶႃႈၼႆႉ။ ၵူၼ်းတၢင်း မႃးႁဵၼ်းၸွမ်းတီႈလဵဝ်ၵၼ်ၶႃႈၼႃႇ။ မၢင်ၵေႃႉၵေႃႈ ႁဵၼ်းမီးၸႃႉလဵဝ်ၵၼ်၊ မၢင်ၵေႃႉ မီးၸႃႉမၼ်းတေမီးလႆႈၼႃႇ၊ မၢင်ၵေႃႉႁဵၼ်းၽၢႆႇသႃႇသၼႃႇ၊ မၢင်ၵေႃႉႁဵၼ်းၽၢႆႇတူဝ်ဝူင်းၵူၼ်း ၽၢႆႇၶူးသွၼ် ၽၢႆႇၵၢၼ်မၢၵ်ႈမီး ၽၢႆႇဢုပ်ႉပိူင်ႇ ၸိူဝ်းၼႆႉၵေႃႈၼႃႇ။ ၼႆႉၶႃႈ မႃးၽႅဝ်လူၺ်ႈ ၵျွင်းဢီးၵေႃႉ ဢီးၵေႃႉၵေႃႈ ဢွၵ်ႇၸႂ်လီလီ မႃးႁဵတ်းလဵင်ႉတမ်သူမ်ႈမၢၵ်ႇမဝ်းၶႃႈ။ လူဝ်ႇမေႃၶႃႈ ၵိၼ်ၵိၼ်ယဝ်ႉၼႃႇ ၼမ်ႉလၢႆးၽူတ်ႉၽူတ်ႉဢႃႈၼႃႇ။ ၵူၺ်းၵႃႈဝႃႈၼႃႇ သူမ်ႈၼမ်ႉပေႃးမႅၼ်ႈၶႃႈ လိုမ်းတပ်ႉတႄႉတပ်ႉဝႃႈ တွင်ႉပေႃးလႆႈၸဵပ်းၸဵပ်းၸဵပ်းၼႆ လႆႈၵိၼ်ယႃႈၵႄႈလႅပ်ႈ ဢႃႈ လူဝ်ႇ ဢၼ်ၼႆႉၶႃႈ။ ဢူဝ်ႈ ၵိၼ်သူမ်ႈမၼ်းမႃး ၶီႈမုၵ်ႉပေႃးယွႆႈၼႃႇ တႃႇတေလႆႈၵိၼ်သူမ်ႈၼႃႇ။ ၶႃႈလၢတ်ႈမႃးလႄႈၼၼ်ႉ ၼမ်ႉလၢႆးၶႃႈ ပေႃးၽူၼ်ႉတႄႉ ၶႂ်ႈၵိၼ်တႄႉ ၼႆၶႃႈ။ ယွၼ်ႉပိူဝ်ႈၼၼ် ႁႂ်ႈပဵၼ်တီႈမႆႈတွင်းတႃႇႁဝ်းႁႃး ၼႂ်းၽဝၸူဝ်ႈပၢၼ်ႁဝ်းၼိုင်ႈ ယူႇၵေႃႉတီႈၵေႃႉတၢင်း လႆႈမႃးမိုတ်ႈၵိုဝ်းႁူႉၸၵ်းၵၼ်ၵေႃႈ မႃးဢႅဝ်ႇႁၼ်ၵၼ်ၼႃႇၼေႃႈ။ ယွၼ်ႉပိူဝ်ႈႁဝ်းႁႃးၵေႃႈ မိူဝ်ႈႁဝ်းလႆႈယူႇႁိမ်းၵၢင်ၵၼ်ၼႆႉ တွင်ႈဝႆႉၵႃႈၶၼ်ၵၼ် မေႃႁၵ်ႉႁွမ်ၵၼ်ၼႆၶႃႈ။ ယဝ်ႉၵေႃႈ ၼႃႇ မႃးၵိၼ်ၶဝ်ႈၵိၼ်ၼမ်ႉ 7 မူင်း 8 မူင်း ၸိူင်ႉၼႆၵေႃႈ ၸဝ်ႈသြႃႇၵေႃႈ မႃးသူင်ႇႁဝ်းတီႈၵျွင်းႁဝ်းၼႆႉၼႃႇ။ ၶႃႈၸဝ်ႈလႆႈယူႇတီႈဝတ်ႉလွႆတီး ၵေႃႈၵႆၵၼ်တႄႉၼႃႇ။ ပေႃးဝႃႈလုၵ်ႉ သဵၼ်ႈတၢင်းမၼ်းမီးလႆႈတီႈၶႃႈၼႃႇ။ တႄႇလုၵ်ႉတီႈဝတ်ႉဢူၺ်းၵေႃႉၶဝ် 7 မူင်းပၢႆၼႆႉ မႃးၽႅဝ်ၵျွင်းၼႆႉၶႃႈ ပဵၼ် 8 မူင်းၶိုင်ႈ ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၼၼ် ယိၼ်းၸူမ်းၶွပ်ႈၸႂ်ၵူႈၵေႃႉၵူႈၵေႃႉၶႃႈ ဢၼ်လႆႈၶဝ်ႈတူၺ်းဝီႇတီႇဢူဝ်ႇၶႃႈ။ မႂ်ႇသုင်။